မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ ပီ 2025 ၶၢဝ်းယၢမ်းၵၢင်ၼႂ် 10 မူင်း ၽူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ VOM တႅမ်ႈဝႆႉၸိူင်ႉၼင်ႇႁိုဝ်လႃႇၼႆ ၶိုဝ်း ၶၢဝ်ႇၶိုပ်ႈၼႃႈဝဵင်းသီႇပေႃႉ ယၢမ်းတေႃႈလဵဝ် သၢႆသိုၵ်း ၶွင်ႇသီႇသိုၵ်းမၢၼ်ႈ ဢၼ်ထူဝ်းသိုၵ်းၶဝ်ႈၸူးဝဵင်းသီႇပေႃႉၼႆႉ ပူၼ်ႉဝၢၼ်ႈၵၢင်ႉမေႃႇ ဝၢၼ်ႈမေႃႇၵိူဝ် ဝၢၼ်ႈပေႃႇၸူဝ်ႇ ၵႂႃႇယဝ်ႉ ဝႃႈၼႆၶႃႈ။ ယၢမ်းတေႃႈလဵဝ် ၽႅဝ်ယူႇႁိမ်း မၢၼ်ႈႁၢႆးၼႆၶႃႈၼႃႇ ႁိမ်းဝၢၼ်ႈၼႃးၶၢႆးၸိူဝ်းၼႆႉၼႆၶႃႈၼေႃႈ။ ၼႆႉၵေႃႈပဵၼ်ၵူၼ်းပိုၼ်ႉတီႈၶဝ်ပၼ်ၶၢဝ်ႇတီႈ ပၼ်ၶၢဝ်ႇတီႈသိုဝ်ႇၶၢဝ်ႇ VOM မႃးဝႃႈၼင်ႇၼႆ။ မိူဝ်ႈဝႃးၼႆႉၵေႃႈ မီးၵူၼ်းဝၢၼ်ႈၵၢင်ႉမေႃႇ ပေႃႇၸူဝ်ႇ ၵမ်ႈၽွင်ႈ ယင်းၵႂႃႇႁပ်ႉၸုမ်းသိုၵ်းမၢၼ်ႈၸိူဝ်းၼႆႉ ဝႃႈၼႆၶႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပူၼ်ႉဝၢၼ်ႈမေႃႇၵိူဝ်ၵႂႃႇ ပူၼ်ႉဝၢၼ်ႈၵၢင်ႉမေႃႇဢေႇ ၵႂႃႇလိုဝ်ႈတီႈဝၢၼ်ႈၼႃးၶၢႆး ဝႃႈၼႆၶႃႈ။ ဢၼ်ၼႆႉတႄႉၵေႃႈ ၶၢဝ်ႇတိုၵ်ႉၶိုၼ်ႈမႃးၼၼ်ႉၶႃႈၼႃႇ ၶႃႈလူၸွမ်းၶၢဝ်ႇဢၼ်တႅမ်ႈၶိုၼ်ႈမႃးမိူဝ်ႈၵႆႈၼႆႉ တီႈတႄႉမၼ်း ပိူင်ပဵၼ်မၼ်းတႄႉတႄႉ ၶဝ်ပုၵ်းၽႅဝ်ဝႆႉယူႇ တႄႇမိူဝ်ႈၶမ်ႈဝႃးၼႆႉ ၼႆႉယင်းတေထိုင်တီႈလႂ်ၵေႃႈ ဢမ်ႇႁူႉၶႃႈၼႃႇ။ မိူဝ်ႈဝႃးၼႆႉ တေလိုဝ်ႈတီႈဝၢၼ်ႈၼႃးၶၢႆး ဝႃႈၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ ပူၼ်ႉၵႂႃႇၵၢင်ႉမေႃႇၼႆၶႃႈၼေႃႈ။ ဢၼ်ႁဝ်းၶႃႈမႆႈၸႂ်ၸိူဝ်းၼၼ်ႉၵေႃႈ ထၢင်ႇတေဢမ်ႇပဵၼ်သင်။ ၵူၺ်းၵႃႈ မိူဝ်ႈဝႃးၼႆႉ မီးၶၢဝ်ႇၶိုၼ်ႈမႃးဝႃႈ ၶူဝ်ၼမ်ႉသိမ်ႇတႄႉၵေႃႈ မီးလွင်ႈလူႉလႅဝ်ၵမ်ႈၽွင်ႈ လူတ်ႉၵႃးလူင်တႄႉၵေႃႈ တေဢမ်ႇၸၢင်ႈၵႂႃႇမႃး ၸႂ်ႉတိုဝ်းလႆႈ ဝႃႈၼႆၶႃႈ။ ယဝ်ႉၵေႃႈ ႁဝ်းၶႃႈသိုပ်ႇမႃးထွမ်ႇတူၺ်း ၶၢဝ်ႇ ဢၼ်တေၸတ်းႁဵတ်းပၢင်ပွႆးၶုပ်ႉထူပ်းတဵမ် 10 ပီ လိၵ်ႈၶွမ်ႇမၢႆ NCA ၼႆႉ တေၸတ်းႁဵတ်းၵႂႃႇ တႃႇၶၢဝ်းတၢင်း 3 ဝၼ်းၼႆၶႃႈ တီႈဝဵင်းၼေႇပျီႇတေႃႇၼႆၶႃႈၼႃႇ။ တေၸတ်းႁဵတ်းၵႂႃႇတီႈ ႁွင်ႈႁေႃလူင် MICC မၢႆ 1 ၼႆၶႃႈၼေႃႈ ဢၼ်မီးတီႈဝဵင်းၼေႇပျီႇတေႃႇ မြန်မာအပြည်ပြည်ဆိုင်ရာ ကွန်ဗင်းရှင်း ဗဟိုဌာန ဢၼ်ဝႃႈၼၼ်ႉၶႃႈၼႃႇ တေၸတ်းႁဵတ်းၵႂႃႇတၢင်းတီႈၼၼ်ႈၼႆၶႃႈ။ တေတႄႇၸတ်းႁဵတ်းၵႂႃႇၼႂ်းဝၼ်းထီႉ 15 တေႃႇထိုင်ဝၼ်းထီႉ 17 ၼႆၶႃႈၼႃႇ ဝၼ်းထီႉ 15 16 17 ဢွၵ်ႇထူဝ်ႇပႃႇ တႃႇၶၢဝ်းတၢင်း 3 ဝၼ်းၼႆၶႃႈၼေႃႈ။ ၼႂ်းပၢင်ၵုမ် ၼႂ်းပၢင်ပွႆးၼႆႉ ၼႆၵေႃႈ တေၽိတ်ႈမွၵ်ႇဢဝ် ၽူႈၼမ်းၸိူဝ်ႉၸၢတ်ႈ ၽူႈၼမ်းၸုမ်းယိပ်းၵွင်ႈၵၢင်ႇ ၵူႈၸၢဝ်းၶိူဝ်း မႃးၶိုၼ်ႈႁွတ်ႈၼႆၶႃႈၼႃႇ။ လိူဝ်ၼၼ်ႉၵေႃႈ တေၽိတ်ႈမွၵ်ႇပႃး ၽၢႆႇမီႇတီႇယႃႇၶဝ် ၵူႈသိုဝ်ႇ ယဝ်ႉၵေႃႈ ၸုမ်းဢၼ်ၶိုင်သၢင်ႈလွင်ႈငမ်းယဵၼ် ယူႇတူဝ်ႈမိူင်းၸိူဝ်းၼၼ်ႉ တေၽိတ်ႈမွၵ်ႇၵူႈၸုမ်းၸုမ်း ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းမိူဝ်ႈဝႃးၵေႃႈ မီးၸုမ်းယိပ်းၵွင်ႈၵၢင်ႇ ႁူၵ်းၸုမ်း ဢွၵ်ႇမႃးသၢၼ်ၶတ်း မႃးတိုၵ်းသူၼ်း ယႃႇပေႁႂ်ႈၵႂႃႇၶဝ်ႈႁူမ်ႈၼၼ်ႉၶႃႈၼႃႇ။ မိူဝ်ႈဝႃးၼႆႉၶႃႈ လူၵႂႃႇပၼ်ၼေႃႈ ႁူၵ်းၸုမ်းၼၼ်ႉၵေႃႈ ပဵၼ်ၽႂ်လၢႆလၢႆၼႆႉ ယဝ်ႉၵေႃႈ ႁဝ်းၶႃႈသိုပ်ႇမႃးထွမ်ႇတူၺ်းထႅင်ႈၶၢဝ်ႇ ပီႈၼွင်ႉ ၼႆႉၵေႃႈ ၶႃႈလႆႈလူၵႂႃႇၼႃႇ ပီႈၼွင်ႉပၢႆႈၽေး ၵျွၵ်ႉမႄး သီႇပေႃႉ ၼမ်ႉတူႈ ၸၢၼ်ႈမီးဝႆႉတီႈၼႂ်းဝဵင်းလႃႈသဵဝ်ႈ လူဝ်ႇတၢင်းၸွႆႈထႅမ်ၶိုၵ်ႉၶၵ်ႉ ဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ပၢင်တိုၵ်းပဵၼ်ယူႇလၢႆပႃႈလၢႆၽၢႆႇ ပီႈၼွင်ႉသီႇပေႃႉၵေႃႈ ပၢႆႈၽေးမိူၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈယၢမ်းတေႃႈလဵဝ် လႆႈဝႃႈပဵၼ်ပၢင်တိုၵ်းသိမ်းဝဵင်းသီႇပေႃႉၼၼ်ႉၶႃႈၼႃႇ။ ၵူဝ်ပဵၼ်ႁၢဝ်ႈႁႅင်းႁေၵေႃႈ ပၢႆႈၵႂႃႇၸူးလႃႈသဵဝ်ႈ ပီႈၼွင်ႉၵျွၵ်ႉမႄးၵေႃႈ ပၢႆႈဝႆႉ ၼွင်ၼမ်ႉတူႈၵေႃႈ ပၢႆႈမႃးဝႆႉ လႄႈ မီးႁူဝ်ႁဵင်ၵေႃႉၼႆၶႃႈၼႃႇ လူဝ်ႇတၢင်းၸွႆႈထႅမ် ဝႃႈၼႆၶႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ သျႄးပျီႇၼႄႇ ၶိုၼ်ႈမႃးမိူဝ်ႈၵႆႈၼႆႉ ၼႂ်းဝၼ်းမိူဝ်ႈၼႆႉ ဢွၵ်ႇထူဝ်ႇပႃႇ ဝၼ်းထီႉ 14 ၼႆႉၵေႃႈ ဝဵင်းၼမ်ႉသၼ်ႇ ၺႃးပွႆႇမၢၵ်ႇထႅင်ႈ မိူဝ်ႈၵၢင်ၼႂ်ၸဝ်ႉ 7 မူင်းၼႆႉ ဝႃႈၼႆၶႃႈၼႃႇ။ ဢဝ်ႁိူဝ်းဝဵၼ်လမ်းၼိုင်ႈသေ မႃးပွႆႇၵႂႃႇ မၢၵ်ႇသီႇလုၵ်ႈ ဝႃႈၼႆၶႃႈ။ မိူဝ်ႈဝႃးၼႆႉၵေႃႈ ၶၢဝ်းယၢမ်းဝၢႆးဝၼ်းမိူၼ်ၵၼ် ၼႂ်းဝၼ်းထီႉ 13 ဝၢၼ်ႈၵယႃးၸီး ဝဵင်းၼမ်ႉသၼ်ႇ ၺႃးပွႆႇမၢၵ်ႇၵႂႃႇမိူၼ်ၵၼ်ၶႃႈၼႃႇ။ ႁိူၼ်းယေး ႁူင်းႁဵၼ်း ယဝ်ႉၵေႃႈ မီးၵူၼ်းၵေႃႉၼိုင်ႈၼႆၶႃႈၼေႃႈ လႆႈႁပ်ႉတၢင်းမၢတ်ႇၸဵပ်း ႁဵတ်းႁူႉၵွႆၵႂႃႇၼႆၶႃႈ။ ဢၼ်ၼႂ်းဝၼ်းမိူဝ်ႈၼႆႉ ၵၢင်ၼႂ်ၸဝ်ႉၼႆႉၵေႃႈ ဝဵင်းၼမ်ႉသၼ်ႇ ဝၢၼ်ႈၼႆႉၵေႃႈ ပဵၼ်ဝၢၼ်ႈဢုမ်ႇမၸွၼ်ၼႆၶႃႈဝႃႈၼႃႇ ဝၢၼ်ႈဢုမ်ႇမၸွၼ်ၼႆၶႃႈ ၺႃးပွႆႇၵႂႃႇ ႁဵတ်းႁႂ်ႈမီးလုၵ်ႈဢွၼ်ႇသွင်ၵေႃႉ လႆႈႁပ်ႉတၢင်းမၢတ်ႇၸဵပ်း ႁိူၼ်းယေးလူႉၵွႆၵႂႃႇ သီႇလင် ဝႃႈၼႆၶႃႈ။ ၼၼ်ႉၵေႃႈ လႆႈဝႃႈပဵၼ်ၶၢဝ်ႇ ၺႃး တေလႆႈဝႃႈ ၼႃႈတီႈ TNLA ၵုမ်းၵမ်ၼၼ်ႉၶႃႈၼႃႇ။ ဝူင်ႈဝၢင်းၼႆႉတႄႉၵေႃႈ တိုၼ်းတေၺႃးတိၵ်းတိၵ်းဢူၺ်းၶႃႈၼေႃႈ။ ဝဵင်းၼိုင်ႈယဝ်ႉဝဵင်းၼိုင်ႈၼေႃႈ ပၢင်တိုၵ်းဝဵင်းသီႇပေႃႉၵေႃႈ ၸမ်ဝဵင်းမႃးလွႆးလွႆးၶႃႈၼႃႇ။ ပေႃးပိူၼ်ႈမေႃၵိူဝ်မႃး မၢၼ်ႈႁၢႆးၽႅဝ်ဝၢၼ်ႈၼႃးၶၢႆး တီႈမိူဝ်ႈၶမ်ႈဝႃးၼႆႉ ဝၼ်းမိူဝ်ႈၼႆႉ ၸင်းႁဝ်းၶႃႈ တေၸၢင်ႈလႆႈငိၼ်းယူႇၶႃႈၼႃႇဝႃႈ သိမ်းလႆႈဝဵင်းသီႇပေႃႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းပႆႇၶိုၼ်ႈမႃးၼင်ႇၵဝ်ႇလႄႈ တူၺ်းတႄႉၵေႃႈ လွႆတႄႉၵေႃႈ တေထွႆဝႆးယူႇၶႃႈၼႃႇ။ မၢၼ်ႈၸင်ႇဝႃႈ ၶိုၼ်ႈၼႃႈလႆႈဝႆးၼေႃႈ။ ပေႃးၶဝ်ထွႆၵေႃႈ မၼ်းၵႂႃႇလႆႈဝႆး ပေႃးမွၵ်ႈၼႆႉၶႃႈၼႃႇ။ ၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈ ဢၼ်ႁဝ်းၶႃႈ တေလႆႈပိုတ်ႇထွမ်ႇ ထႅင်ႈဢၼ်ၼိုင်ႈၵေႃႈ ပဵၼ်ၶၢဝ်ႇၶိူဝ်းပၢင်ပွႆး ၶုပ်ႉထူပ်း လိၵ်ႈႁူမ်ႈမၢႆ NCA ၼၼ်ႉၶႃႈၼႃႇ။ ယဝ်ႉၵေႃႈ မီးၶၢဝ်ႇထႅင်ႈႁူဝ်ၼိုင်ႈၶႃႈဝႃႈၶႃႈ တေဢမ်ႇပႆႇမႃးဢၢၼ်ႇၼေႃႈ ၼႆၶႃႈၼႃႇ။ ၽၢႆႇသိုဝ်ႇၶၢဝ်ႇလွႆ သျႃးၽီႇမေႇၶဝ် တေတႅမ်ႈဝႆႉဝႃႈ သိုၵ်းမၢၼ်ႈၶဝ် ၶုတ်းလုၵ်ႈထႅၼ်ႈလုၵ်ႈယၢင်ဝႆႉၼႂ်းတပ်ႉၶဝ် ၼႆၼၼ်ႉၼႃႇၼေႃႈ။ ၸင်ႇဝႃႈလႆႈ ပၢင်တိုၵ်းတေသိုပ်ႇပဵၼ်မႃးၸိူင်ႉႁိုဝ် ႁဝ်းဢမ်ႇဝႃႈလႆႈ ၼႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼႂ်းတပ်ႉၶဝ် ၼႂ်းလႃႈသဵဝ်ႈၼၼ်ႉၼႃႇၼေႃႈ။ ၶဝ်တေၶုတ်းဝႆႉယွၼ်ႉပိူဝ်ႈသင် ၶဝ်တေႁၢင်ႈႁႅၼ်းဝႆႉတႃႇယၢင်ႇၼႆတႄႉၵေႃႈ ႁဝ်းၶႃႈပႆႇၸၢင်ႈႁူႉ။ ၵူၺ်းၵႃႈ ၶၢဝ်ႇတႄႉၵေႃႈ ဢွၵ်ႇမႃးၸိူင်ႉၼၼ်ၶႃႈ။ ၼႂ်းဝဵင်းလႃႈသဵဝ်ႈ ယူႇယူႇ ႁႂ်ႈတေမၢင်ႇတိၵ်းတိၵ်းၵၼ်တႄႉၵေႃႈ မၼ်းၵေႃႈပဵၼ်လႆႈၵွၼ်ႇၶႃႈၼႃႇ။ ၶၢဝ်ႇၶွင်ႁဝ်းၶႃႈ ထွမ်ႇပဵၼ်ၶၢဝ်ႇဝႆႉၶႃႈၼေႃႈ မၢင်ဢၼ်မၢင်မဵဝ်းမႃးၼႆႉ။ ယဝ်ႉၵေႃႈ ႁဝ်းၶႃႈသိုပ်ႇၵႂႃႇ ထွမ်ႇထႅင်ႈ ၶၢဝ်ႇၶၼ်ၶမ်းၶၼ်ငိုၼ်းၵၼ်ၶႃႈၼေႃႈ။ ၶၼ်ၶမ်းတႄႉၵေႃႈ 1 ၵျၢပ်ႈၼႆႉ ထိုင်ၵႂႃႇ 828,000 ပႅတ်ႈၶႃႈၼႃႇ၊ တမ်ႈပႄႇလူင်းမႃးၶိုၼ်းၶႃႈၼေႃႈ။ လႅပ်ႈတေထိုင်ၵႂႃႇ 83 သႅၼ်ၵေႃႈ ပဵၼ်လႆႈၶႃႈ။ မၼ်းတေၶိုၼ်ႈမႃးတိၵ်းတိၵ်း မၼ်းၶိုၼ်ႈၸွမ်းလွၵ်းၵၢတ်ႇၶမ်းလုမ်ႈၾႃႉၼၼ်ႉၶႃႈၼႃႇ။ ၶၼ်ငိုၼ်းၶႃႈ 1 ဝၢတ်ႇထႆး တေလႆႈယူႇ 118 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,000 ၶႃႈၼႃႇ၊ 3,900 4,000 ၸိူဝ်းၼႆႉၶႃႈ။ ငိုၼ်းၶႄႇ 1 ယွၼ်ႇ တေလႆႈယူႇမွၵ်ႈ 506 ၶၼ် 507 ၶၼ် ၸိူဝ်းၼႆႉၶႃႈ။ ႁဝ်းၶႃႈ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈမႃး ၼႂ်းၶၢဝ်ႇႁူဝ်ၶမ်ႈမႃးၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ယွတ်ႈသူးပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။